ထိုင်လိူၼ်ပႅတ်ႇမႃး ၵွပ်ႈပိူဝ်ႈဝႃႈ ၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ပေႃးလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇဝူင်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢၼ်ၽွမ်ႉၵၼ်ထၢပ်ႈၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ ၸင်ႇဝႃႈ ထုင်းၸၢမ်ႇပုတ်ႉထၽႃႇသႃႇ ႁဝ်းၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၵႂၢင်ႈ တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ ၸင်ႇဝႃႈ ပေႃးထိုင်လိူၼ်ၵဝ်ႈ ၶဝ်ဝႃႈ ၼႆႉၵေႃႈ ၽွမ်ႉၵၼ်ၸႃႇၵပႃႇရမီႇ လီထူၼ်ႈသုတ်းသၼ်ႇၶႃႈယဝ်ႉဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်ၵႃႈ။ ၼႆႉၵေႃႈ တူၺ်းလူ ပူႇသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၸ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႂ်းၶမ်း ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၵွင်ၵူၺ်းယွၼ်းပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼုတ်ႉ လွႆယၢၼ်ၼွင်ၼႃႇ။ သင်ဝႃႈ ထုင်းၸၢမ်ႇပုတ်ႉထၽႃႇသႃႇ ၼႆႉမၼ်းၼႆႉ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႃႈဢဝ်ထိုင်မိူဝ်ႈၶၢဝ်းၶႃႈလိူၼ် 10။ ၼႆႉၵေႃႈ ၽႂ်ယႃႇၶျေႃးယွၼ်ႇဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်းသိုၼ်းၵွၼ်ႇ တီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈ ဢၽရႃႇယ ပီႈႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႉၼွႆႉ ႁၼ်သင်ႇၶႃႇရေႃးၶမ်းၸဝ်ႈၽႅဝ်ႁိူၼ်း ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ဝႃႈ သွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆႇၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း ၸင်ႇၵွႆႈၽွမ်ႉၵၼ်ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ်ၵိၼ်ပႆ လွႆးလွႆးလႄႈ မိူဝ်ႈၵႂႃႇသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယေႃး ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵွၼ်ႇဢေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆးၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင် လိူင်လိူင် ပေႃးၸေးၶႂ်ႈဢဝ် ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ တႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ ၸွမ်းၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈ လႅင်ၵႃႇပသၢတ်ႈ တႃႇဢုပ်ႇၶႆႈယင်း ပၼ်မၼ်းၶမ်းယဝ်ႉ ၶၢဝ်းမိူင်း ႁူႉလၢတ်ႈၽွႆႈၽႄႈၼႄတင်း ၸင်ႇဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈ ၼင်ႇၵဝ်ႇ ၶုၼ်ဢိၵ်ႇႁူမ်ႇၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သၢင်ႇၵၢၼ်းၸဝ်ႈႁဝ်းၶဝ်ၼႆႉၼႃႇ။ သင်ဝႃႈ ၼႂ်းၵူၼ်းလဵၵ်ႉယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈ ဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ် ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆႉတႄႉ ၸွမ်းၼင်ႇ ပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈ ထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ် ၵျၢမ်ႇၶိုင်ဝူၼ်ႉၸဵၼ်ႇၸႃး ဢၼ်ၼႂ်းမိူင်းတႆးႁဝ်း သၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈ ထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႉၼေႃႈ ပေႃးထိုင်လိူၼ်ၵထိင်ႇၼႆ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ ဢေႃႈ ၸဝ်ႈလီမုင်ႈတူၺ်းၵေႃႉၼေႃႈ ၵူႈတီႈၵူႈတၢင်း မႂ်ႇသႂ် ၸင်ႇဝႃႈ တူၺ်းလူ ၽူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵေႃႈငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႇၼွင်ႉတင်းသဵင်ႈ ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃႈၸွတ်ႇသဵင်ၼၼ်ႉ ပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇႁႂ်ႈမၼ်းသၼ်ႇသိၼ်သူၼ်ၼေႃႈ။ ဢၼ်ၼႆႉ ၶႅၼ်းတေႃႈ ၸိုင်ႁႂ်ႈမၼ်းထၢၼ်ႈပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈဝူင်းၽႆး မိၼ်ၶိုၼ်ႈမိူဝ်းႁွတ်ႈၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈ လႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ် ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွၵ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၼႆၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတေႃႇၶႂၢင်ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈ ၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႈ ၸိုင်ႁႂ်ႈပေႃးလႆႈလီ ၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း။ ဢဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်းၵေႃႈၺႃးႁႃၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႈ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸိုင်မီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ႇၶဝ်သူးတွင်းပၼ်ၼႆၼေႃႈ။ ၵၢင်တၢင်း ၸၢင်ႈပဵၼ်သၢၵ်ႈၽႃႉ၊ ႁဵတ်းလွင်ႈၸႃႉ ၵႆႉပဵၼ်သၢၵ်ႈၵႂၢမ်းၵူၼ်း။ တေႃးသၼၼ်ႉ ဢမ်ႇဢွၼ်လီ၊ တၢင်းၶီၼၼ်ႉ ဢမ်ႇဢွၼ်သႃႉ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆႉလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈပၼ် လႆႈသျႄးပၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇ တေလႆႈယိၼ်း တေလႆႈဢုပ်ႇ တေလႆႈဢူဝ်း တေလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်း ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မွၵ်ႇဢွၼ်ႇႁွမ်ႁွမ်ၵေႃႈ ၶီႇမႃးယဝ်ႉ၊ ၶၢဝ်းယၢမ်းၼႆႉ ၼွင်ႉသမ်ႉမီးႁိမ်းလႄႈ၊ တူၺ်းတၢင်းလႂ် ဢမ်ႇႁၼ်ပီႈသိူဝ်းၸႂ် ၵွပ်ႈၼၢင်းဢွၼ်ႇယဝ်ႉ။ ၼႂ်းမၢၵ်ႇႁူဝ်ၸႂ်ပီႈ မႆႈမူတ်းယဝ်ႉ၊ ၶၢဝ်းၼၢင်းၼွင်ႉ မႃးပၼ်တၢင်းမႆႈၸႂ်၊ ၵႂၢမ်းႁၵ်ႉၼွင်ႉ ဢမ်ႇၸၢင်ႈလႆႈငိၼ်းယဝ်ႉ ၼွင်ႉၼၢင်းဢွၼ်ႇဢိူၺ်။ ဢွၼ်တၢင်းၼွင်ႉဝႃႈ ဢမ်ႇပၼ်ပီႈမႆႈၸွမ်း ႁဵတ်းလႆႈတေႃႇၸၢႆး ယၢမ်းၼႆႉၵွပ်ႈသင်လႄႈ ၸင်းၸၢႆးၵႂႃႇၼႆ။ လူင်မွၵ်ႇဢၼ်ပီႈပၼ်ဝႆႉၼၢင်းၼၼ်ႉ ပေႃးၼၢင်းသမ်ႉဝႃႈ ဢမ်ႇမီးၵႃႈၶၼ် ၸၢႆးၵူၼ်းၽၢၼ်ဢွၼ်ႇ တေၸၢင်ႈႁဵတ်းႁိုဝ် ၼွင်ႉၼၢင်းဢွၼ်ႇဢိူၺ်။ ႁွမ်ႁွမ်ၵေႃႈ ၶီႇမႃးယဝ်ႉ။ ၶၢဝ်းယၢမ်းၼႆႉ ၼွင်ႉသမ်ႉမီးႁိမ်းလႂ် တူၺ်းတၢင်းလႂ် ဢမ်ႇႁၼ်ပီႈသိူဝ်းၸႂ် ၵွပ်ႈၼၢင်းဢွၼ်ႇယဝ်ႉ။ ဢွၼ်တၢင်းၼွင်ႉဝႃႈ ဢမ်ႇပၼ်ပီႈမႆႈတွမ် ႁဵတ်းလႆႈတေႃႇၸၢႆး ယၢမ်းၼႆႉၵွပ်ႈသင်လႄႈ ၸင်ႇၸၢႆးၵႂႃႇၼႆ။ လူင်မွၵ်ႇဢၼ်ပီႈပၼ်ဝႆႉၼၢင်းၼၼ်ႉ ပေႃးၼၢင်းသမ်ႉဝႃႈဢမ်ႇမီးၵႃႈၶၼ် ၸၢႆးၵူၼ်းၽၢၼ်ဢွၼ်ႇ တေၸၢင်ႈႁဵတ်းႁိုဝ် ၼွင်ႉၼၢင်းဢွၼ်ႇဢိူၺ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9924 ၵဝ်ၶႃႈ တီႈငဝ်းၶဝ်ၼႃႇလီႇ ၵွင်မွင်းယၢမ်းမျၢတ်ႈ ႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉၵေႃႈ လႆႈလွမ်မုၼ်တူၼ်ၸႂ် ပၼ်ပဵၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၽူႈၶဵၼ်ၽူႈလူင်လႅၼ်ႇ တၢင်းတႅမ်ႈတၢင်းႁွင်ႉ ဢလူဝ်ႇလူဝ်ႇလူဝ်ႇ မေႃၵႂၢမ်းဝဵင်းပၢင်လူင် ပီႈၼွင်ႉႁဝ်းၶႃႈၼေႃႈ။ ၸၢႆးၽႃႇလင်ၶႃႈ ႁွင်ႉဝွၵ်ႈဝၢၵ်ႇလင်ၶႃႈ ၵပျႃး တေႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆး တီႈမီးယူႇၼႂ်းၵႄႈၵၢင် 365 ဝၼ်း လိူၼ်တင်း 12 ႁူၺ်ႇ ၶိူဝ်းတႆးႁဝ်းၶႃႈ မီးၽိင်ႈထုင်းတၢင်းႁၢင်ႈလီ ၵူႈလိူၼ်လိူၼ် တႃႇဝုၼ်ႇပုၼ်ႈၽွၼ်း လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေဢမ်ႇလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ပဵၼ်ၽွၼ်းလီ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈ သေလႄႈ လႆႈပိုတ်ႇၽုၺ်ႇပၼ် သဵင်ၵွင်မွင်း သဵင်ၵွင်ဢဵၼ်ႁႄႉ ၶွင်ပီႈၼွင်ႉတႆးႁဝ်း ပဵၼ်ၽိင်ႈထုင်းပၢႆးမွၼ်း ၶွင်လီၶွင်မျၢတ်ႈၶိူဝ်းတႆးၶႃႈ။ လွမ်မုၼ်တူၼ်ၸႂ် ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶဵၼ်ၽူႈလူင်လႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉၶိူဝ်းတႆးၶႃႈ။ ၸၢႆးသၢႆမၢဝ်း မၢဝ်ႇသၢႆမၢဝ်း ပေႃႈသၢႆမၢဝ်း လုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း မိူဝ်ႈလဵဝ်ၵေႃႈ ပိူၼ်ႈလႆႈလပ်းတႃလိုမ်းမိူင်းၵႂႃႇပႅတ်ႈႁဝ်းယဝ်ႉ။ ၵူၺ်းၼႃႇ ၼမ်ႉၵႂၢမ်း လင်ႇၵႃႇ ၵပျႃႇဝေႃးႁႃႇရ လွင်ႈၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ပိုတ်ႇၽုၺ်ႇထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်း လႆႈထွမ်ႇလႆႈယိၼ်းၵၼ်ယဝ်ႉ တေမူၼ်ႈသႃႇယႃႇသိူဝ်းၸႂ် ၶမ်ၼႂ်ၼင်ႇႁိုဝ် တၢင်းတုၵ်ႉၶတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေလႆႈၶွႆႈ တေလႆႈၸွႆႈႁႂ်ႈလုၵ်ႈလၢၼ်ပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ လီသေဢွၼ်တွၼ်းသေၵဝ်ႇၵၼ်ၶႃႈ။ မွၵ်ႇဢွၼ်ႇႁွမ်ႁွမ်ၵေႃႈ ၵီႈမႃးယဝ်ႉ ၵွပ်ႈပိူဝ်ႈဝႃႈ ၽွင်းယၢမ်းဢွၵ်ႇဝႃႇမႃးၼင်ႇၼႆၵေႃႈ မွင်တီႈမွင်တၢင်းၵေႃႈ ပဵၼ်ႁၢင်ႈပဵၼ်မၢႆၵၼ်ယူႇၼႄႇ ပဵၼ်မၢဝ်ႇပဵၼ်သၢဝ်ယူႇၼႄႇ တေတႅပ်းတတ်းၸႂ် ႁႃၵူပ်ႉႁႃၵူႈ ပၢၼ်ပဵၼ်ၵူၼ်း ၵိလေႇသႃႇတၼ်ႇႁႃႇ ပၢၼ်ပဵၼ်ၵူၼ်း မၼ်းၵေႃႈမီး ၵေႃႉလႂ်ႁၢမ်ႈသီးလႆႈ ၵေႃႉယူႇလႆႈ ၵေႃႉလႂ်ႁၢမ်ႈသီးဢမ်ႇလႆႈ ယၢမ်းမၢပ်ႇယၢမ်းမႂ် ဢဝ်ၵၼ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ၶဝ်ႈထွင်ႈၶဝ်ႈၶွၵ်ႈၵေႃႈ ၵွပ်ႈပိူဝ်ႈၵိလေႇသႃႇတၼ်ႇႁႃႇၶွင်ၵူၼ်းၼႆႉ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈတႄႉ ႁဝ်းၶႃႈမီးတၢင်းယဵၼ်ႇငႄႈ မီးၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၸိူဝ်ႉၶိူဝ်းတႆး ႁဝ်းၶႃႈၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵူဝ်ၼမ်ၼပ်ႉယမ်ဢဝ် ၵူဝ်ယမ်ၼပ်ႉယမ်ဢဝ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃးတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈၽူႈမီးၵုင်ႇမီးမုၼ်ၼႆလႄႈ ၶိူဝ်းတႆးႁဝ်းၶႃႈတႄႉ ဢမ်ႇလႄႉၵၼ် တႃႇတီႈတေၶၢမ်ႈဝူတ်ႈၶၢမ်ႈၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈၶႃႈ မႂ်ႇသုင်ၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jidibangkok.com ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်း ၾဵတ်ႉပုၵ်ႉ တႆးထႆး 198 တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ် ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်ၶဝ်တေဢမ်ႇလႆႈပွႆႇပလၢင်ႇ ပဵၼ်ယုၵ်ႉယၢၵ်ႈ ယိုဝ်းယႃႉ ပၢႆႈပႅတ်ႈၵႂႃႇတၢင်းၼႃႈ ဝိၼ်ႇၵွင်လင်မႃး သေၼႄတေႃႇ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်း ၶွင်ပေႃႈၶွင်မႄႈ ၶွင်ပီႈၶွင်ၼွင်ႉ။ ပေႃးၸိူင်ႉၼင်ႇၼၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇလႆႈတႄႇသၼ်ႇထေႇ ၼိူဝ်ၼႃႈၼင်လိၼ်မိူင်းတႆး ဢမ်ႇလႆႈၽင်ႁူၵ်းၽင်ႁႄႈ တႄႇသၼ်ႇထေႇမႃးၼိူဝ် ၼႂ်းဝၢၼ်ႈမိူင်းတႆးသေတႃႉၼႆၵေႃႈ ၵိူတ်ႇယူႇဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ႁႂ်ႈမေႃဢုပ်ႇမေႃလၢတ်ႈ မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃး ဝၼ်းမိူဝ်ႈၼႆႉ တေလႆႈၶိၼ်းၵၼ်ဝႆႉ တေမွၵ်ႇလၢတ်ႈပၼ် ၵၢၼ်တီႈတေတႄႇၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ တႅပ်းတတ်းၸႂ်တေႃႉ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးဝႃႈ တေပုၵ်းႁိူၼ်းပုၵ်းယေး တေၶိုၼ်ႈယူႇႁိူၼ်းမႂ်ႇဝႃႈ ၼႂ်းၽွင်းယၢမ်းလိူၼ် 12 ၼႆႉ မိူဝ်ႈၼႆႉၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ် တီႈဢမ်ႇတၼ်း တႅမ်ႈဢမ်ႇတၼ်း တွင်းဢမ်ႇတၼ်းၼႆၵေႃႈ ႁဝ်းၵေႃႈတူၺ်းၼႂ်းယူႇထုပ်ႉၵေႃႈလႆႈ တူၺ်းၼႂ်းၾဵတ်ႉပုၵ်ႉၵေႃႈလႆႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈ ပေႃးၸႂ်လႆႈႁႃငၢႆႈၼႃႇ မိူဝ်ႈလဵဝ်ၼႃႇ ပီႈၼွင်ႉႁဝ်းၶႃႈ တေႃႇႁႂ်ႈမီးၽူင်းၶႃႈလႃႈၼေႃႈ။ ၼဵၵ်းၵႂႃႇၼႂ်းၽူင်း ၼႂ်းၵူးၵိူဝ်ႇ ၵမ်းလဵဝ်ၵေႃႈ မၢႆၽူင်းၶႃႈ ပေႃးၸႂ်လႆႈပၢၼ်ၵဝ်ႇၵေႃႈ တေဢုပ်ႇဢူဝ်းတွင်ႈထၢမ် ႁူဝ်ၶေႃႈယွႆႈယမ်ႉမၼ်းထႅင်ႈၵေႃႈ ဢုပ်ႇဢူဝ်းတွင်ႈထၢမ် တိုင်ႇပၢင်ႇလႅၵ်ႈလၢႆႈၵၼ်လႆႈ တီႈမၢႆၽူင်းၶႃႈ ပေႃးၸႂ်လႆႈပၢၼ်ၵဝ်ႇ ပီႈၼွင်ႉႁဝ်းၶႃႈ။ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၸေႇတၼႃႇ တီႈလႆႈပိုၼ်ၽႄႈ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈ ၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ် ပေႇပဵၼ်တၢင်းဢယေးယႂ်ႇ တေႃႇၸိူဝ်ႉတေႃႇၶိူဝ်းႁဝ်းၶႃႈ ၵႂႃႇဝၼ်းတႃႇမိူဝ်းၼႃႈ။ ၵွပ်ႈပိူဝ်ႈဝႃႈ လုၵ်ႈလၢၼ်ပီႈၼွင်ႉတႆးၵေႃႈ ၵမ်ႈၼမ်ၼမ် လႆႈၽၢတ်ႇဝၢၼ်ႈယၢၼ်မိူင်းၵၼ်သေလႄႈ ၵူဝ်ဝႃႈ ပီႈၼွင်ႉတႆးႁဝ်းၶႃႈ လႆႈၵႂႃႇမိူၵ်ႈၵႂႃႇလိူင်ႇသေလႄႈ ၵူဝ်လႆႈဝႃႈ မိူၼ်ၼင်ႇသတ်းတိရိတ်ႉသၢၼ်ႇ ဝူဝ်းၵႂၢႆးၽၢတ်ႇၽုင်ၵေႃႈ ၵူဝ်လႆႈပဵၼ်ၼိူဝ်ႉ၊ ၵူၼ်းၽၢတ်ႇၸိူဝ်ႉၽၢတ်ႇၶိူဝ်းၵေႃႈ ၵူဝ်လႆႈပဵၼ်ပိုၼ်း။ ပေႃးၸိူင်ႉၼင်ႇၼၼ်ၵေႃႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈၶိုၼ်ႈယႂ်ႇမၢၵ်ႈမီး မဝ်ႇၵႃႉတၢင်းၵဵဝ်ႇၸႃး လႆႈမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းယဝ်ႉ တေလႆႈဝိၼ်ႇဝၢႆႇ လူလွမ်လုမ်းလႃး ၽူႈမီးၵုင်ႇမီးမုၼ် ပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ ၽူႈမီးၵုင်ႇမီးမုၼ် ဢမ်ႇလႆႈတူၵ်းတၢင်းယၢပ်ႇၵိၼ်းၶၢၼ်ၸႂ် ဢမ်ႇလႆႈၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈ ယူႇတၢင်းပႃႇလႃႇပႃႇလင်သေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမူၼ်ႈလွမ်လုမ်းလႃး ၸိူဝ်ႉၶိူဝ်း ၽၢႆႇပေႃႈၽၢႆႇမႄႈ ၽၢႆႇၽႂ်ၽၢႆႇမၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶိူဝ်းတႆးႁဝ်းၶႃႈ ပႅၵ်ႉသမ်ႉဝႃႈ မၼ်းလီတၢၼ်ႇလႂ်သေတႃႉၼႆၵေႃႈ ပေႃးႁဝ်းၶႃႈ ဢဝ်သိူင်ႇဢဝ်သိမ်းဝႆႉလၢႆလၢႆ ဢဝ်ဝႆႉယူႇၼႂ်းတူႉၼႂ်းတိူၵ်ႈ ၶတ်းၵၢၵ်ႇသေႃးဝႆႉ ဢမ်ႇလိူၵ်ႈတႃႇတေဢဝ်မႃးပိုၼ်ၽႄႈပျႃးၼႄပၼ်ၵၼ် ဝၼ်းၼိုင်ႈမႃး ႁဝ်းလႆႈပဵၼ်တဝ်ႈပဵၼ်ထၢၼ်ႈ ၵႂႃႇယဝ်ႉၼႆၵေႃႈ ပိင်ႇၺႃႇတၢင်းႁူႉတၢင်းမေႃ တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉၵေႃႈ တေၸွမ်းတူဝ်ႁဝ်းၵႂႃႇသဵင်ႈ။ ယဝ်ႉၵေႃႈ ပၢႆပေႃး လုၵ်ႈဢွၼ်ႇလုၵ်ႈလၢၼ် ၵၢပ်ႈပၢၼ်မႂ်ႇ ပီႈၼွင်ႉတႆးၵေႃႈ တေဢမ်ႇႁၼ်တၢင်းဢယေးယႂ်ႇသေလႄႈ လႆႈယဵၼ်းၵႂႃႇပဵၼ်ပိူၼ်ႈတင်းသဵင်ႈ ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ပေႃးၸိူင်ႉၼင်ႇၼၼ် ၸေႇတၼႃႇ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ ဢမ်ႇလႆႈမႃးသမ်ႇတေႃႇၸဝ်ႈလႂ်ပႃးလႂ် ဢမ်ႇလႆႈမႃးဢဝ်ပေႉဢဝ်ၵၢၼ်ႉ တေႃႇၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပူႇႁဝ်းၼၢႆးႁဝ်းၶႃႈ လႆႈတႅမ်ႈဝႆႉပဵၼ်လင်ႇၵႃႇဝႆႉဝႃႈ ၼင်ႇႁိုဝ်ၶိူဝ်းတႆးႁဝ်းၶႃႈၼၼ်ႉ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ ၼင်ႇႁိုဝ်တၢင်းယၢတ်ႇၼမ်ႉ ၵၢၼ်ႁဵတ်းမိုဝ်းႁဵတ်းၵၢၼ်လီ ၵွင်းမူးၵုသူဝ်ႇ ၼင်ႇႁိုဝ်တေလႆႈယၢတ်ႇၼမ်ႉႁူမ်ႈတဝ်ႈ ၼင်ႇႁိုဝ်တေလႆႈၵိၼ်ၶဝ်ႈ ႁူမ်ႈဝၢၼ်ႇႁူမ်ႈၽိူၼ် ၼင်ႇႁိုဝ်တေလႆႈတူၺ်းလိူၼ်ႁူမ်ႈႁူၺ်ႇ ၼင်ႇႁိုဝ်တေလႆႈဝူၺ်ႇမဵတ်ႉတႃႇႁူမ်ႈၵျွင်း ၼင်ႇႁိုဝ်တေလႆႈလွင်းမွၵ်ႇ ႁူမ်ႈဢူတ်ႇႁူမ်ႈၵေႃ ၼင်ႇႁိုဝ်တေလႆႈယူႇႁေႃႁိူၼ်းႁူမ်ႈႁွင်ႈ ၼင်ႇႁိုဝ်တေလႆႈၵၢင်ၸွင်ႇႁူမ်ႈလူင်ႈ ၼင်ႇႁိုဝ်တေလႆႈသူင်ႇတၢင်းမဵတ်ႉတႃႇတေႃႇၵၼ် ပၼ်လႆႈၵိၼ်လႆႈၼုင်ႈလႆႈဝႆ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇၽွၼ်းလီတေႃႇၵၼ်သေလႄႈ ၼင်ႇႁိုဝ်ၸိူဝ်ႉၶိူဝ်းတႆးႁဝ်းၶႃႈ ပဵၼ်မုၵ်ႉပဵၼ်ၵေႃၵႂႃႇၼႃႈ ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၽိတ်ႈပၢင်းပူႇၸေႃႇ ၵူဝ်းၵႆႇၾႆးၸပ်းတဵၼ်းတႆႈလႆႈ မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 22 ပုတ်ႉတႁူး ဝၼ်းပုတ်ႉတီႈ 23 ၵျႃႇသပတေး ဝၼ်းၽတ်းတီႈ 24 သွၵ်ႉၵျႃႇ ဝၼ်းသုၵ်းတီႈ 25 ဢၢင်ႇၵႃႇ ဝၼ်းၵၢၼ်းတီႈ 29 ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈပႅတ်ႈၵၼ် လိူၼ် 11 ပဵၼ်လိူၼ်ၵိၵ်ႈ တေလႆႈလပ်းၵူပ်ႉ တေၵႂႃႇလပ်း လိူၼ် 11 လွင်ႈ 14 ၶမ်ႈ ႁူပ်ႉထူပ်းထိုင်ၺႃး ၵျႃႇသပတေး ဝၼ်းၽတ်းတီႈ 31 ၼႂ်းဝၼ်းသုတ်းသဵင်ႈလိူၼ် ႁူၺ်ႈတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 31 ၼၼ်ႉ ဝၼ်းၼၼ်ႉ ဝၼ်းတႆႈပႅတ်ႈ ၵူၺ်းၼႃႇဝႃႈ တႃႇတီႈတေတႆႈဢဝ်ၶိုၼ်း ႁႂ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼႂ်းဝၼ်းယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ်ႁူၺ်ႈတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ တေႁူပ်ႉထူပ်းၺႃး တေပဵၼ်လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼႂ်းလိူၼ်ႁူၺ်ႈတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ ၶႂ်ႈႁူႉၸၵ်းတီႈပွင်ႇ တီႈလႅင်း ၵဵဝ်ႇလူၺ်ႈလွင်ႈပွႆးၵထိင်ႇ မိူဝ်ႈၽုၵ်ႈမိူဝ်ႈႁိုဝ်းၶႃႈ တေမႃးသပ်းလႅင်းၼႄပၼ်မိူဝ်ႈၼႆႉ ယွၼ်ႉပဵၼ်လွင်ႈတႄႇၼႃႈႁိူၼ်းလႄႈ လွင်ႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ႁႂ်ႈမၼ်းတႅတ်ႈပီႈၼႅတ်ႈတႅတ်ႈတေႃးလီသေလႄႈ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသပ်းလႅင်းၼႄပၼ် ဢၼ်လႂ်ပဵၼ်ပျၢတ်ႈသၼႃႇတြႃး ဢၼ်လႂ်ပဵၼ်ပျၢတ်ႈသၼႃႇတၢင်းထမ်း မိူဝ်ႈၽုၵ်ႈတေသပ်းလႅင်းၼႄပၼ် ၸွမ်းထွမ်ႇၸွမ်းငိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ် ၼဵၵ်းဝႆႉတီႈတိတ်းတၢမ်းၼၼ်ႉၼမ်ၼမ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 21 ဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 လွင်ႈ 4 ၶမ်ႈ ပေႃးပဵၼ်လိူၼ် 11 ဢမ်ႇဝႃႈ 11 မႂ်ႇ 11 လွင်ႈ ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅင်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ မိူဝ်ႈၼႆႉပဵၼ်ဝၼ်းပႅတ်ႉထႅင်ႈဝၼ်းၼိုင်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီ တေၸႃႉႁဵတ်းႁႅင်း ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ သိုပ်ႇယူႇၵႂႃႇၵိၼ်ၵႂႃႇ သိုပ်ႇႁဵတ်းၼႃႈၵၢၼ်ၵႂႃႇ သိုပ်ႇၵႃႉသိုပ်ႇၶၢႆၵႂႃႇ ဢမ်ႇပဵၼ်သင် ပဵၼ်ပုၼ်ႈၽွၼ်းလီယူႇဢေႃႈ။ ပၢႆပေႃးမိူဝ်ႈၼႆႉ တၢင်းတေဢမ်ႇလီ ၶီႈတူၵ်းသႂ်ႇယူႇ ၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၵေႃႈဢမ်ႇလီႁဵတ်းဢေႃႈ။ ၽီၵိၼ်ၸၢင်ႉၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ဢမ်ႇပဵၼ်ပုၼ်ႈၽွၼ်းလီ။ ပႅၵ်ႉသမ်ႉဝႃႈ ပဵၼ်ဝၼ်းၽူႈမီးပလေႃးယၢမ်းၵေႃႈယဝ်ႉ ပႅၵ်ႉသမ်ႉဝႃႈ ပဵၼ်ဝၼ်းတဵမ်ဝၼ်းလူၼ်ႉသေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်း မိူဝ်ႈၼႆႉ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၶႃႈ။ ပၢႆပေႃးၸိူဝ်ႉၸႃႉ ပီႈၼွင်ႉႁဝ်းၶႃႈ လႆႈမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ် လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လၽွႆဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်းသွင်လၵ်းသွင်သြႃႇ သမႃးၶူးဝႃးၸဝ်ႈႁဝ်းၶႃႈ ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် ပဵၼ်ပုၼ်ႈၽွၼ်းလီ တႃႇၵေႃႉမီးတၢင်းသတ်ႉထႃး မီးၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်သေလႄႈ လႆႈၽိတ်ႈပၢင်း ပုၵ်ႈၸေႃႇမႃး ၵူႈၵႆႈတႆႈ ဢမ်ႇၸႂ်ႈပဵၼ်ၶူဝ်းၵုၼ်ႇ ဢမ်ႇၸႂ်ႈပဵၼ်ၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်သေလႄႈ ႁဝ်းတေသဵတ်ႈ ႁဝ်းတေၸိုဝ်ႈ ၶႂ်ႈၶျႃႉတမ်းဝိုတ်ႉဝိုဝ်ႈ ပိုတ်ႇလဵၼ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ပဵၼ်ၶွင်ၼပ်ႉယမ်ၵူဝ်းၵႂၢႆႇ ၶွင်မီးၵႃႇထႃႇ ၶွင်မီးဢၸရိယ ၵႃႇထႃႇတူဝ်တႅမ်ႈလႄႈ တူဝ်ၵျုၵ်ႉတူဝ်မုၼ်းၵေႃႈ ဢမ်ႇမိူၼ်ၵၼ်။ ၽူႈတီႈတေၵျုၵ်ႉတေမုၼ်းၵေႃႈ ဢမ်ႇၸႂ်ႈလႆႈဝႃႈ ၽႂ်လႂ်ၵေႃႈ တေၵျုၵ်ႉတေမုၼ်းလႆႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၶႃႈ။ ပေႃးပဵၼ်တီႈၵျွင်းၼႃႇ တီႈၵျွင်းတီႈၼၼ်ႈတီႈၼႆႈ ဢမ်ႇၸႂ်ႈ။ ပေႃးပဵၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉ တေလႆႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ဝဵင်းၵဵင်းမႆႇ မီးၼမ်ႉပိงၶႅၼ်ႇၵၢင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၽၢႆႇတူၵ်းမႄႈၼမ်ႉပိง ယဝ်ႉၵေႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် လုၵ်းတၢင်းၼႂ်းသုတ်းၶႃႈ။ ဝဵင်းၵုမ်ၵၢမ်ၵေႃႈ ပွင်ႇဝႃႈ ပဵၼ်တီႈၵေႃႇတင်ႈပူၵ်းတင်ႈ ဝဵင်းၵဵင်းမႆႇမႃး ဢွၼ်တၢင်းသုတ်း။ မၼ်းၸမ်ၵႄႈၼမ်ႉ ပိူၼ်ႈတင်ႈဝဵင်းတႄႇဝဵင်း တႄႇၵႃႈတႄႇဝဵင်း ၸမ်မႄႈၼမ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႄႇဝဵင်းၵုမ်ၵၢမ်ၵေႃႈ မႃးတၢင်းသၼ်ပႃႇၶွႆႇ ထိမ်ႁွမ်ၵၢတ်ႇသၼ်ပႃႇၶွႆႇ ၸႃႉၸိူဝ်းၼႆႉ ပႃးလင်ၵၢတ်ႇသၼ်ပႃႇၶွႆႇ ပိူၼ်ႈၵေႃႈတေလႆႈမီးတပ်ႉသိုၵ်း၊ တပ်ႉသိုၵ်းၼႆႉၵေႃႈ ပိူၼ်ႈဢဝ်ဝႆႉၵႅတ်ႇၶႄ ႁႄႉၵင်ႈပၼ်ၽေးၶဵၼ်ဢၼ်ႇတရႄႇ တီႈတေမႃးယႃႉတဝ်ႈတေႃႇၵူၼ်းဝၢၼ်ႈၵူၼ်းမိူင်း တီႈပိူၼ်ႈႁဵတ်းတၢင်းမၢၵ်ႈမီး ၵွပ်ႈပိူဝ်ႈၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈလႆႈသွင်ႇၶွၼ်ႇပၼ်ယူႇယဝ်ႉ။ ၸိူဝ်းၸႃႉပဵၼ်သိုၵ်းၼႆႉ ပိူၼ်ႈၵေႃႈလႆႈၵိၼ်ၶွၼ်ႇၵူၼ်းဝၢၼ်ႈၵူၼ်းမိူင်းယူႇယဝ်ႉ ပိူၼ်ႈၵေႃႈၵႅတ်ႇၶႄႁႄႉၵင်ႈပၼ်။ ပေႃးၸိူင်ႉၼင်ႇၼၼ် ဝၢၼ်ႈမိူင်းမၼ်းၶိုၼ်ႈယႂ်ႇၶိုၼ်ႈမႃး တူဝ်ႈတွၼ်းၶိုၼ်ႈမႃး ၵူၼ်းၼမ်ၶိုၼ်ႈမႃး ႁဵတ်းၵႂႃႇႁဵတ်းမႃး ၼမ်ႉၵေႃႈယိုင်ႈၶိုၼ်ႈမႃး ထူမ်ႈတီႈဝဵင်းၵုမ်ၵၢမ်ၼႆလႄႈ ပိူၼ်ႈထိုင်လႆႈသုတ်ႉဢဝ်ဝဵင်းၵဵင်းမႆႇ ဢဝ်ႁူဝ်ၸႂ်ၵၢၼ်ၶိုင်ပွင် ၸတ်းၵၢၼ် ၵဵဝ်ႇလူၺ်ႈလွင်ႈဢၸူဝ်းယႃႉ ၶိုင်ပွင်ဝၢၼ်ႈမိူင်း ၽၢႆႇဢုပ်ႉပိူင်ႇ လႆႈသုတ်ႉဢဝ်မႃးဝႆႉ ယူႇတၢင်းၼႂ်းၶူးမိူင်းၵဵင်းမႆႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈမၼ်းယူႇသုင်ၶိုၼ်ႈမႃး ဢမ်ႇႁႂ်ႈၼမ်ႉၼွင်းၼမ်ႉလုပ်ႇ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် သုၼ်ၶေႃႈမုၼ်းဝဵင်းၵုမ်ၵၢမ် ဢမ်ႇၸႂ်ႈတီႈၵျွင်းၶႃႈၼႃႈ ပီႈၼွင်ႉႁဝ်းၶႃႈ ယူႇတီႈမီး ငဝ်ႈမႆႉၺွင်ႇၼမ်ၼမ်ၼႃႇၶႃႈ တီႈထဵတ်ႉသပၢၼ်းတႃႈဝင်းတၢၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ပုၵ်ႉၸဝ်ႈလႆႈတီႈၼၼ်ႈ။ ပေႃးတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈဢၼ်ၼႆႉၶႃႈ မႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ် ပုၵ်ႉၸေႃႇၼႂ်းဝဵင်းၶုၼ်ယူမ်တီႈလဵဝ်ၵူၺ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တဵဝ်းၼႆႉၵႂႃႇၼႃႈ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးဝၼ်းဢင်းၵႃႇ တီႈ 22 ပွၵ်ႈတႃႇႁူး တီႈ 23 ၵျႃႇသပတေး ဝၼ်းၽတ်း တီႈ 24 သွၵ်ႉၵျႃႇ ဝၼ်းသုၵ်း တီႈ 25 ဢဝ်ၸူၵ်ႈဢဝ်လၢပ်ႈလႆႈလီၼႃႇၶႃႈ။ ဢင်းၵႃႇ ဝၼ်းၵၢၼ်း တီႈ 29 ၼၼ်ႉၶႃႈၼေႃႈ။ ပုၵ်ႉၸေႃႇတႆႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ်။ တႃႇဝုၼ်ႇပုၼ်ႈၽွၼ်း တီႈတေတႆႈပႅတ်ႈၼႆၵေႃႈ လိူၼ် 11 လပ်း ၵျႃႇသပတေး ဝၼ်းၽတ်း တီႈ 31 တႆႈဢဝ်ၶိုၼ်းၵေႃႈ သွၵ်ႉၵျႃႇ ဝၼ်းသုၵ်း တီႈ 1 တေငဝ်ႈၶဝ်ႈၼႂ်း လိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 12 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပိူၼ်ႈလႆႈဢွင်ႇဢွၼ်တၢင်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ပိူၼ်ႈမီးတၢင်းမၵ်းမၼ်ႈမၼ်ႈၵိုမ်းယူႇ မၼ်းမီးယူႇလၢႆႁူဝ်ၶေႃႈ ပီႈၼွင်ႉႁဝ်းၶႃႈ ႁဵတ်းႁႂ်ႈပိူၼ်ႈ ပုၵ်ႉၸေႃႇၵူဝ်းၵႂၢႆႇယဝ်ႉ ၸဵဝ်းလႆႈဢွင်ႇ ၸဵဝ်းလႆႈၶိုၼ်ႈယႂ်ႇ တူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ။ ၼင်ႇပၢတ်ႈၼိုင်ႈ ပိူၼ်ႈႁူႉၸၵ်းႁၵ်ႉတူဝ်ၸဝ်ႈၵဝ်ႇ ႁၵ်ႉလုၵ်ႈႁၵ်ႉမေး ႁၵ်ႉၼႃႈႁိူၼ်းတႃယေး ၼႆ ၼင်ႇပၢတ်ႈၼိုင်ႈယဝ်ႉ။ ၼင်ႇပၢတ်ႈသွင် ပိူၼ်ႈႁၵ်ႉပေႃႈႁၵ်ႉမႄႈ ဢမ်ႇပေႉၵိၼ်ပေႃႈၵိၼ်မႄႈ ဢမ်ႇလႆႈထၢင်ႇလဵၵ်ႉထိူမ်လူင် တေႃႇပေႃႈတေႃႇမႄႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ပိူၼ်ႈဢမ်ႇလႆႈၽိတ်းပိူင်ႁိူင်းၵိူင်း တေႃႇပေႃႈတေႃႇမႄႈ ပိူၼ်ႈဢွင်ႇၽႂ် ပီႈၼွင်ႉႁဝ်းၶႃႈ။ ၼင်ႇပၢတ်ႈသၢမ် ပိူၼ်ႈမၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈပိၺ်ႇၸသီႇလႁႃႈပႃး ပၢႆဢမ်ႇပေႃးၼႂ်းဝႃႇ ပိူၼ်ႈမီးတၢင်းၵဵဝ်ႇၸႃး ၵႂႃႇၼွၼ်းၵၢၼ်ႇၼွၼ်းၵျွင်း ဢၼ်ၼႆႉၵေႃႈ သမ်ႉၸဵဝ်းဢွင်ႇထႅင်ႈ ၵွပ်ႈပိူဝ်ႈဝႃႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး ပိၺ်ႇၸသီႇလပႃး ႁႃႈပႃး ဢမ်ႇၽိတ်းပိူင်ႁိူင်းၵိူင်း ၼၼ်ႉယဝ်ႉ။ ပၢႆဢမ်ႇပေႃး ၼင်ႇပၢတ်ႈသီႇၶႃႈ။ ဢူဝ်ႈ ပိူၼ်ႈၵႆႉၸႃႇၵ ၸႅၵ်ႇမႅင်ႇၽႄ ၵၢၼ်လီၵွင်းမူးၵုသူဝ်ႇ ဝၼ်းသိၼ်ဝၼ်းၽြႃးၼႆႉ ဢမ်ႇလႆႈလွင်ႈသွမ်း ပိူၼ်ႈၵေႃႈၵႂႃႇၵျွင်း ဢမ်ႇလႆႈလွင်ႈသွမ်း ဢမ်ႇလႆႈၵႂႃႇၵျွင်း ပိူၼ်ႈၵေႃႈၸႃႇၵ ၸႅၵ်ႇမႅင်ႇၽႄပၼ် ပီႈပီႈၼွင်ႉၼွင်ႉ ၵႂႃႇႁဵတ်းႁႆႈႁဵတ်းသူၼ် ၶဝ်ႈပိူၼ်ႈတၢၼ်ႇလီ ႁေႃႇၵႂႃႇႁေႃႇလဵဝ် ပိူၼ်ႈႁေႃႇၵႂႃႇသွင်သၢမ်ႁေႃႇပုၼ်ႉ ဢၼ်ၼႆႉပၼ်တႆးၵေႃႉၵဝ် ဢၼ်ၼႆႉပၼ်မႄႈထဝ်ႈၼႆႉ ဢၼ်ၼႆႉပၼ်ပေႃႈထဝ်ႈၼႆႉ ပေႃႈထဝ်ႈၼႆႉ ဝၢၼ်မၼ်းတုၵ်ႉၶၼႃႇ ၵဝ်တေႁေႃႇၶဝ်ႈၵႂႃႇပၼ်ႁေႁေႃႇ ၼႆႉပိူၼ်ႈလႆႈၸႃႇၵ ပႅၵ်ႉသမ်ႉဝႃႈ ပိူၼ်ႈလႆႈၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈၵႂႃႇလွင်ႈသွမ်းသေတႃႉၼႆၵေႃႈ ၵူၺ်းၼႃႇ ပိူၼ်ႈလႆႈၸႃႇၵ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇၵူၼ်းႁိမ်းႁွမ်းၼႂ်းဝၢၼ်ႈလဵဝ်ၵၼ် တႃႇၼပႃႇရမီႇၶႃႈ ပီႈၼွင်ႉႁဝ်းၶႃႈ။ ၶေႃႈတီႈသီႇ ၶေႃႈတီႈႁႃႈ လွင်ႈၵၢၼ်ၶဝ်ႈၽႃႇဝၼႃႇ ၵၢင်ၶမ်ႈၵၢင်ၼႂ်ၼႆႉ မီးၶၢဝ်းယၢမ်းၵေႃႈ ၶတ်းၸႂ်ႁႃၶၢဝ်းယၢမ်း တႃႇတီႈတေဝႆႈၽြႃးသေလႄႈ ၶဝ်ႈၵမ်ႇမထၢၼ်း ၼင်ႈၽႃႇဝၼႃႇ တႃႇႁဝ်းတေသိၵူႈၸဵၼ်ႇၸႃႇ ၶုၵ်းၶူၼ်ႉဝူၼ်ႉၸႅတ်ႈၸႄးတူၺ်းဝႃႈ မိူဝ်ႈၼႆႉၵဝ်ႁဵတ်းဢီႈသင်လၢႆလၢႆၼေႃႈ။ ပေႃးႁဝ်းၼင်ႈၵၢင်ၶမ်ႈ ပေႃးႁဝ်းၼင်ႈၵၢင်ၼႂ် မိူဝ်ႈၼႆႉတေၵႂႃႇတၢင်းလႂ်ၼေႃႈ တေၵႂႃႇၵႃႉၵႂႃႇၶၢႆၼႆၼေႃႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ တေလႆႈသင်မႃးၼေႃႈ။ ၼႆၶႃႈယဝ်ႉ ၵၢၼ်ၽႃႇဝၼႃႇ မၼ်းပဵၼ်ၵၢၼ်တီႈႁႂ်ႈႁဝ်းလႆႈၸႅတ်ႈၸႄးတူၺ်း တၢင်းပဵၼ်ယူႇၶွင်ပၢၼ်ပဵၼ်ၵူၼ်းႁဝ်း။ ပၢႆဢမ်ႇပေႃး ၼင်ႇပၢတ်ႈႁူၵ်းၼႆႉ ဢူဝ်ႈ ဝႆႈၽြႃးၼႆႉ ဝၼ်းသိၼ်ဝၼ်းၽြႃးၼႆႉ ပိူၼ်ႈဢမ်ႇၵတ်းဢမ်ႇၵျႃႇ ပိူၼ်ႈၶတ်းၸႂ်ယူႇတႃႇသေႇ ၼၼ်ႉၶႃႈယဝ်ႉ ႁဵတ်းႁႂ်ႈၸဵဝ်းလႆႈဢွင်ႇ တီႈလႆႈပုၵ်ႉၸေႃႇၵူဝ်းၵႂၢႆႇ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉၼပ်ႉယမ်ၵူဝ်းၵႂၢႆႇၵၼ်မႃး ဢၢၼ်ႇႁူဝ်ပီမၼ်းယဝ်ႉ ပိူၼ်ႈပွင်ႇၸႂ်လီၶႃႈ။ ပေႃးၸိူင်ႉၼင်ႇၼၼ် တိုၵ်ႉလႆႈမႃးထွမ်ႇငိၼ်း တိုၵ်ႉလႆႈမႃးၵူဝ်းၵႂၢႆႇ ၵေႃႈယႃႇပေၸႂ်မႆႈ ယႃႇပေၵိုင်ႉၵၢင်ႉ ၸႂ်လဵၵ်ႉၶေႃးၶူမ် ၶတ်းၸႂ်ႁဵတ်းၵႂႃႇ လႅၵ်ႈလၢႆႈတၢင်းပဵၼ်ယူႇ ပိၼ်ႇလၢႆႈ ဢၵျၢင်ႉတူဝ်ၸဝ်ႈၵဝ်ႇ ႁႂ်ႈလီသေဢွၼ်တၢင်းသေၵဝ်ႇသေလႄႈ ၼင်ႇႁိုဝ်ႁဝ်းၶႃႈတေလႆႈႁဵတ်းႁၢင်ႈသၢင်ႈပွင် တၢင်းလီၵွင်းမူးၵုသူဝ်ႇ တႃႇတူဝ်ႁဝ်း ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ယဝ်ႉၵေႃႈ ပေႃးတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းမႄႈထဝ်ႈယူင်ႇ ႁိူၼ်းၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းသူၼ်ၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸဝ်ႈၵၼ်တၢင်း သႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ တၢင်းမိူင်းပၢႆးၵေႃႈ တီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ၵမ်းတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈ။ ယွၼ်းလိူၵ်ႈၵိၼ်ၼမ်ႉၼဵင်ႈၵႅပ်ႈၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၼမ်ၵႂၢမ်း မွၵ်ႇၸၢမ်ၶမ်း ၼၢင်းၸၢမ်ၶမ်း ၸွမ်းၵၼ်ၶႃႈ။ ပွႆးပၢင်ၶႅၵ်ႇၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼင်ႇၵၢင်ၸႂ် ဢၼ်ပုၼ်ႈတင်းသွင်မွင်ဝၼ်းလီ ၼင်ႇဢၼ်ပဵၼ် ဢမ်ႇမႅၼ်ႈလွင်ႈတၢင်းမွင်းယဝ်ႉလႄႈ လွင်ႈယၢပ်ႇၸႂ် လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈ မႃးႁွတ်ႈထိုင် ဢမ်ႇၵိုင်ႇလႆႈတၢင်းၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆႈ။ ၵၢမ်ႇႁၵ်ႉႁဝ်း ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸႂ်ယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈ မႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝုၼ်ႈမႆႈယူႇၵေႃႉလဵဝ်။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵေးၵူၼ်းၼမ် သၢဝ်ၼွင်ႉယိပ်းပႃး လိတ်ႉၽိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတႃၼၢင်း တေယိၼ်းဢဝ် ဢမ်ႇႁႂ်ႈတူၵ်းၵေးပွႆးၵူၼ်းၼမ် ဝၢႆႇပွၵ်ႈၶိုၼ်း မိူဝ်းယဝ်ႉ လပ်းလင်ပွႆးတူၵ်းလႆႈ။ ၼင်ႇၵၢင်ၸႂ် ဢၼ်ပုၼ်ႈတင်းသွင်မွင်ဝၼ်းလီ ၼင်ႇဢၼ်ပဵၼ် ဢမ်ႇမႅၼ်ႈလွင်ႈတၢင်းမွင်းယဝ်ႉလႄႈ လွင်ႈယၢပ်ႇၸႂ် လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈ မႃးႁွတ်ႈထိုင် ဢမ်ႇၵိုင်ႇလႆႈတၢင်းၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆႈ။ ၵၢမ်ႇႁၵ်ႉႁဝ်း ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်သင် ဢမ်ႇၶႂ်ႈႁၢမ်ႈသီၸႂ်ယဝ်ႉလႄႈ လွင်ႈၽၢတ်ႇၵၼ် လွင်ႈလိုမ်းၵၼ် ဢမ်ႇၶႂ်ႈထူပ်းၵေႃႈ မႃးလႆႈႁၼ် ဢမ်ႇယူႇမူၼ်ႈၸူမ်းသိူဝ်းယဝ်ႉ ဝုၼ်ႈမႆႈယူႇၵေႃႉလဵဝ်။ ဢၼ်ၼင်ႈႁိမ်းၸၢႆး မိူဝ်ႈလဵဝ် ဢမ်ႇၸႂ်ႈၼွင်ႉၼၢင်းယဝ်ႉ ဢမ်ႇၸၢင်ႈသိုဝ်ႉၵေႃႈ လွင်ႈမႆႈယၢပ်ႇၸႂ် လႆႈယိၼ်းဢဝ် ယုမ်ႇၽေႃႇတေႃႇၸႂ် မိူဝ်ႈၸိူင်ႉၼၼ် ဢမ်ႇႁႂ်ႈၸိုမ်းယွႆႈတူၵ်းၼမ်ႉတႃ ဝၢႆႇပွၵ်ႈၶိုၼ်း မိူဝ်ႈယဝ်ႉ ၼမ်ႉတႃပွႆႇတူၵ်းလႆႈ။ ပဵၼ်မိူဝ်ႈဝၼ်းပွႆး တီႈပၢင်ၶႅၵ်ႇ ပီႈၵေးၵူၼ်းၼမ် သၢဝ်ၼွင်ႉယိပ်းပႃး လိတ်ႉၽိၼ်ႇမွၵ်ႇသေ ႁွတ်ႈမိူဝ်းထိုင် ၼမ်ႉတႃၼၢင်း တေယိၼ်းဢဝ် ဢမ်ႇႁႂ်ႈတူၵ်းၵေးပွႆးၵူၼ်းၼမ် ဝၢႆႇပွၵ်ႈၶိုၼ်း မိူဝ်းယဝ်ႉ လပ်းလင်ပွႆးတူၵ်းလႆႈ။ ၶႃႈ ၵၼ်တေႃႇတေႃႇၶႃႈ ၸူမ်းသိူဝ်းတႄႉတႄႉၶႃႈ။ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆႈတႃႈတွၼ်ႈ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈတုၵ်းယွၼ်းၼမ်ၵႂၢမ်းပၢၼ်ၵဝ်ႇ ပီႈၼွင်ႉလမ်းပုၼ်း ပီႈၼွင်ႉလမ်းပၢင်းၼေႃႈ ပိူၼ်ႈဝႃႈပိူၼ်ႈၵႂႃႇလူင်းဢလၢင်း ပဵၼ်ပေႃႈလဵင်ႉမႄႈလဵင်ႉၵၼ် ပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်းၸမ်တေၶဝ်ႈၶၢဝ်းၵတ်းၼင်ႇၼႆၵေႃႈ လူလွမ်လုမ်းလႃး တၢင်းပဵၼ်ယူႇ တၢင်းယူႇလီၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ၵူၼ်းထဝ်ႈ မီးယေႃးၵႃႇၸပ်းတူဝ်ၼႄႇ တူဝ်ႁဝ်းမီးယေႃးၵႃႇၸပ်းၼိူဝ်ႉၸပ်းတူဝ် လုၵ်ႈလၢင်းလုၵ်ႈလဵၵ်ႉလုၵ်ႈလႅင်ၼႄႇ လုၵ်ႈဢွၼ်ႇၼႆႉ ၵႆႉတိုဝ်းမၢၵ်ႇႁူဝ်ပၼ်ၶႃႈ။ ၶၢဝ်းၵတ်းၼင်ႇၼႆ ၼင်ႇႁိုဝ်ၶဝ်တေဢမ်ႇမီးၼမ်ႉမုၵ်ႈဢွၵ်ႇယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ တိုဝ်းမၢၵ်ႇႁူဝ်ပၼ်ၼႄႇ ၼုင်ႈၶူဝ်းလဵင်းပၼ် ႁဝ်းၵေႃႈလူလွမ်လုမ်းလႃး ၽူႈပဵၼ်ပေႃႈပဵၼ်မႄႈ လုၵ်ႈဢွၼ်ႇမၼ်းပႆႇႁူႉႁင် ပၢၵ်ႇဢၼ်ႁဵင်မဵဝ်း တၢင်းသုၵ်ႉသၢၵ်ႉသုၵ်ႉယုင်ႈ မၼ်းတေလႆႈယူႇၼႂ်းလုၵ်ႈဢွၼ်ႇ။ ႁဝ်းၽူႈပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင်ၵေႃႈ မီးတၢင်းယိူၼ်ႉၵၼ်ႈ ယႂ်ႇယႂ်ႇၼမ်ၼမ်သေလႄႈ ယႃႇပေလႆႈထုပ်ႉပေႃႉႁႅမ်ငႅၼ်းႁၢင်ႈ လုၵ်ႈလၢင်းလုၵ်ႈလၢၼ် တူဝ်ၽႂ်ၸႂ်မၼ်း ပီႈၼွင်ႉႁဝ်းၶႃႈ။ ႁဝ်းၵေႃႈယၢမ်ႈပဵၼ်လုၵ်ႈဢွၼ်ႇမႃးၼင်ႇၼႆဢႃႉ ပီႈၼွင်ႉႁဝ်းၶႃႈ။ ႁဝ်းၵေႃႈယႃႇပေပေႉၵိၼ်လုၵ်ႈၵိၼ်လၢင်း ယႃႇပေထုပ်ႉပေပေႃႉပေႁႅမ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈလဵဝ်ၵူၺ်းၶႃႈ။ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ ၵၼ်တေႃႇတေႃႇၶႃႈ ၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး တီႈမီးသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄးၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈဢၼ်ၼႆႉၶႃႈ ၼမ်ႉမေႃႇသၢဝ်ဝႃႇ တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆႈၼွၵ်ႈၶၢႆႈၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႈၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တီႈပိူၼ်ႈၶၢႆၶိူင်ႈၸႂ်ႉၾႆးၾႃႉ တီႈဝၢၼ်ႈမႄႈၼႃႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢမ်ႇၸႂ်ႈၶေႃႈႁၢမ်ႈသီး ဢမ်ႇၸႂ်ႈၶေႃႈႁႅမ်ငႅၼ်း ၵူၺ်းၼႃႇဝႃႈ ပိူၼ်ႈလႄႉၵၼ် ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ယိင်းလႄႈၸၢႆး ၸၢႆးလႄႈယိင်း ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈၵေႃႈယဝ်ႉ တႃႇတီႈတေတႄႇၼႃႈႁိူၼ်းတႃယေး တႃႇတီႈတေတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး လုၵ်ႈၵေႃႉပေႃႈၵေႃႉမႄႈ လုၵ်ႈၵေႃႉၸိူဝ်ႉၶိူဝ်းၵေႃႉၽႃႇသႃႇ ၸႃႉၸိူဝ်းၼႆႉ မႃးႁူပ်ႉထူပ်းၺႃး တႄႇၵၼ်ပဵၼ်ႁိူၼ်းပဵၼ်ယေး ပူႇႁဝ်းၼၢႆးႁဝ်း ပိူၼ်ႈလႄႉၵၼ် ၵျၢင်ႉၵမ်ၼပ်ႉယမ်ဝႃႈ တီႈၵႅပ်ႈမၼ်းၵေႃႈ မီးယူႇပႅတ်ႇၶေႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇႁဝ်းၶႃႈတေမႃးၸွႆႈၵၼ် ၼပ်ႉယမ်တိုဝ်းၵမ်ၵၼ်ၵႂႃႇ တႃႇတီႈတေတႄႇၼႃႈႁိူၼ်းတႃယေးၼၼ်ႉ ၶေႃႈငိူင်ႉဝႄႈၶိူဝ်းတႆးႁဝ်းၶႃႈ ၼင်ႇပၢတ်ႈၼိုင်ႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်တႄႇၸႃႉ တႄႇၼႃႈႁိူၼ်းဝႃႈ မၼ်းၵႅၼ်ႇၵၼ်ဝႃႈ ၸႃႉၸိူဝ်းၼႆႉ ၼႂ်းဝႃႈ ၼင်ႇပၢတ်ႈၼိုင်ႈၶႃႈ။ ၼင်ႇပၢတ်ႈသွင် ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ပိူၼ်ႈလႄႉၵၼ်ၶႃႈ။ မွင်တီႈမွင်တၢင်းၼႆႉ ပိူၼ်ႈဝႄႈၵၼ်ၽႅဝ်ဝၼ်းၽိတ်ႈဢေႃႈ ပီႈၼွင်ႉႁဝ်းၶႃႈ။ ၽိတ်ႈ 7 ၶမ်ႈ ၽိတ်ႈ 14 ၶမ်ႈ ၽိတ်ႈ 13 ၶမ်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ မွင်တီႈမွင်တၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇပၢတ်ႈသၢမ် ပိူၼ်ႈၵေႃႈလႄႉၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇၶွင်လိူၼ်ၼႃႇ လိူၼ်တင်း 12 ႁူၺ်ႇ တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ၼႆႉ ၼႂ်းၼိုင်ႈလိူၼ်တေလႆႈပႅတ်ႇ မွင်လိူၼ်ပႅတ်ႇ 2 ဝၼ်း မွင်လိူၼ်ပႅတ်ႇဝၼ်းလဵဝ်။ မိူၼ်ၼင်ႇလိူၼ် 11 ၼႆႉ ပႅတ်ႇတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၼႃႇ ပေႃးလိူၼ် 12 ၵေႃႈ ပႅတ်ႇဢင်ႇၵႃႇဝၼ်းလဵဝ်။ ၼႆႉ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ။ ပၢႆပေႃး ၼင်ႇပၢတ်ႈသီႇ ပိူၼ်ႈၵေႃႈတေလႄႉၵၼ် လိူၵ်ႈဢဝ်ၼႂ်းလိူၼ်ၵူပ်ႉ ပိူၼ်ႈလိူၵ်ႈႁဵတ်းၼႂ်းလိူၼ်ၵိၵ်ႈ ပဵၼ်ၼင်ႇၼႆၶႃႈ။ လိူၼ်ၵိၵ်ႈၵေႃႈ လိူၼ်ၸဵင် လိူၼ် 3 လိူၼ် 5 လိူၼ် 7 လိူၼ် 9 လိူၼ် 11 ၼႆႉပိူၼ်ႈႁွင်ႉဝႃႈလိူၼ်ၵိၵ်ႈ။ ပိူၼ်ႈလႄႉၵၼ်လိူၼ်ၵူပ်ႉၵေႃႈ လႄႉၵၼ်သၢမ်လိူၼ်ၵူၺ်း လိူၼ် 4 လိူၼ် 6 လိူၼ် 12။ လိူၼ်ၵမ်ၵေႃႈဢမ်ႇလႄႉၵၼ်ၶႃႈ လိူၼ် 8 ၵေႃႈဢမ်ႇလႄႉၶႃႈ လိူၼ် 10 ၵေႃႈဢမ်ႇလႄႉၵၼ်ႁဵတ်းၶႃႈ လွင်ႈတႄႇၼႃႈႁိူၼ်းတႃယေး ၼႂ်းၶိူဝ်းတႆးႁဝ်းၶႃႈ။ ၼင်ႇပၢတ်ႈႁႃႈ ပိူၼ်ႈလႄႉၵၼ်ၼႂ်းလုၵ်ႈဝၼ်းၵေႃႈ တၼင်းလႃႇ ဝၼ်းၸၼ် ဢင်ႇၵႃႇ ပုတ်ႉတႁူး သၢမ်လုၵ်ႈဝၼ်းၼႆႉ ပိူၼ်ႈလႄႉ။ ၽႂ်တႄႇၺႃးၼႃႈႁိူၼ်းတႃယေး ၺႃးဝၼ်းတၼင်းလႃႇ ဝၼ်းၸၼ် ၵမ်ႈၽူဝ်ၶႂ်ႈလႆႈမေးထႅင်ႈဝႃႈ ၵႂႃႇလၵ်ႉလဵၼ်ႈၸူႉထႅင်ႈဝႃႈ ၼၼ်ႉၼေႃႈ။ ၽူဝ်ဢမ်ႇလဵၼ်ႈ ႁူဝ် မေးၵေႃႈႁႆႈထႅင်ႈဝႃႈ ၼၼ်ႉၼေႃႈ။ ပေႃးဝၼ်းဢင်ႇၵႃႇ ၵႆႉပၼ်တၢင်းၶီတၢင်းမႆႈတေႃႇၵၼ် ပိူၼ်ႈထိုင်ဢမ်ႇလႄႉၵၼ်တႄႇၼႃႈႁိူၼ်း ၺႃးၼႂ်းဝၼ်းဢင်ႇၵႃႇ ၽူဝ်ပေႉၵိၼ်မေး မေးပေႉၵိၼ်ၽူဝ် မိူဝ်ႈၶႂ်ႈလႆႈၵၼ်ၼႆႉထူၼ်ႈ ယူႇၸွမ်းၵၼ်မႃး ၵူၼ်ႈမေႃၶဝ်ႈတမ်ႉပႆႇတၼ်းလမ် မေႃမေးၵၼ်ယဝ်ႉ ထၢမ်ၽႄဢုၵ်ႉၸႃႇပိၵ်ႉၸေး ပေႉၵိၼ်ၵၼ်ယဝ်ႉၼႃႇ။ ပေႃးပဵၼ်ပုတ်ႉတႁူးၵေႃႈ ၵႆႉႁဵတ်းႁႂ်ႈၵမ်ႈၽူဝ်ၵႂႃႇႁဵတ်းၽိတ်းမၢႆမီႈဝၢၼ်ႈမိူင်းဝႃႈ ၺႃးပိူၼ်ႈတီႉၶဝ်ႈထွင်ႇၶဝ်ႈၶွၵ်ႈဝႃႈ ႁဵတ်းႁႂ်ႈပေႃႈမႄႈလႆႈလူႉသုမ်းၸိုဝ်ႈသဵင်ဝႃႈ ဢုၵ်ႉၸႃႇပိၵ်ႉၸေးဝႃႈ မေးလၵ်ႉၵႂႃႇဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ပၢင်တေႃႇပၢင်လွင်းဝႃႈ ၸႃႉၸိူဝ်းၼႆႉ ပိူၼ်ႈထိုင်လႄႉၵၼ်သၢမ်လုၵ်ႈဝၼ်း ပေႃးပဵၼ်လုၵ်ႈဝၼ်း တၼင်းလႃႇ ဢင်ႇၵႃႇ ပုတ်ႉတႁူး သၢမ်ဝၼ်းၼႆႉၼေႃႈ။ ၼင်ႇပၢတ်ႈႁူၵ်း ပိူၼ်ႈလႄႉၵၼ်ငိူင်ႉဝႄႈဝၼ်းၽီၵိၼ်ၵူၼ်း ပိူၼ်ႈႁဵတ်းလႃးလႃး ပီႈၼွင်ႉႁဝ်းၶႃႈ။ မွင်ၵေႃႉလႃႇလီႁဵတ်းၵႂႃႇ ၸွင်ႇႁၼ်ၶႃႈ လုၵ်ႈပႂ်ႉမႃးၵူတ်ႉဢဝ်ၽူဝ်ပေႃႈမၼ်းႁေ လုၵ်ႈၶူၺ်မႃးလဵၼ်ႈၸွမ်းမႄႈမေးမၼ်းထႅင်ႈႁေ ၼႃႇ ၽီၵိၼ်ၵူၼ်း ၸွင်ႇႁၼ်ၶႃႈ လႃႇလီႁဵတ်းၵႂႃႇ။ ၵမ်းလိုၼ်းသုတ်းမႃး ၽြႃးတြႃးသင်ႇၶႃႇ ၼႂ်းႁိူၼ်းမီးဢဝ်ဝႃႈ ၽိတ်းပိူင်ႁိူင်ႈၵိူင်ႇၵႂႃႇသဵင်ႈ ၵႃႇမေႇသု ဢမ်ႇမၵ်းမၼ်ႈမၼ်ႈၵိုမ်းယဝ်ႉ ၼၼ်ႉၼေႃႈ ပိူၼ်ႈထိုင်လႄႉၵၼ်ၶႃႈ။ မွင်ၵေႃႉၵေႃႈမႃးငိတ်ႉမၢပ်ႇမႂ်ဢဝ် ပႃးဢဝ်ၵၼ်ၶိုၼ်ႈလုမ်း ပႃးဢဝ်ၵၼ်ၶဝ်ႈထွင်ႇၶဝ်ႈၶွၵ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼင်ႇပၢတ်ႈၸဵတ်းၵေႃႈ ပိူၼ်ႈငိူင်ႉဝႄႈ ဝၼ်းမူၺ်ႉလွင်ႈမၢဝ်ႇသၢဝ် လႄႈ ဝၼ်းမူၺ်ႉလွင်ႈၼၢင်းယိင်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵႂႃႇၺႃးမၼ်ႈၵၼ် ၺႃးဝၼ်းတီႈမၼ်းမူၺ်ႉမၢဝ်ႇသၢဝ် မၼ်ႈၵၼ်ဝႆႉယဝ်ႉ ဢွၼ်တၢင်းတီႈတေၶဝ်ႈဝႃႇ မိူဝ်ႈလိူၼ်ႁူၵ်း ႁဵတ်းၵႂႃႇႁဵတ်းမႃး တိုၵ်ႉၶဝ်ႈဝႃႇမႃး ၵူၼ်းၸၢႆးလူႉႁၢႆတၢႆပႅတ်ႈ ၼၢင်းယိင်းလူႉႁၢႆတၢႆပႅတ်ႈ ၼၢင်းယိင်းၵႂႃႇဢဝ်ၵေႃႉမႂ်ႇထႅင်ႈ ၵူၼ်းၸၢႆးၵႂႃႇဢုပ်ႇၵေႃႉမႂ်ႇထႅင်ႈ ၼၼ်ႉလူး ပိူၼ်ႈၵေႃႈထိုင်လႄႉၵၼ် ၼႂ်းၶေႃႈတီႈၸဵတ်း ဝၼ်းမူၺ်ႉမၢဝ်ႇသၢဝ်ဝႃႈ ဝၼ်းမူၺ်ႉၼၢင်းယိင်းဝႃႈ ၸႃႉၸိူဝ်းၼႆႉ။ ၼင်ႇပၢတ်ႈပႅတ်ႇၼႆႉ ပိူၼ်ႈလႄႉၵၼ် ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ ဢူဝ်ႈ ပီၼႆႉ ဢယွႆႇၵႃႈၼၼ်ႉၵႃႈၼႆႉ ၸွင်ႇတေႁဵတ်းလႆႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းသွင်ၵေႃႉ ၵေႃႉၼိုင်ႈတၼင်းၼူၺ်ႇ ၵေႃႉၼိုင်ႈဝၼ်းၸၼေႇ ၶဝ်သွင်ၵေႃႉၼႆႉ ၼၢမ်ႇၶဝ်တေထုၵ်ႇဝၼ်းလႂ် တႃႇတီႈၶဝ်တေၼႃႈႁိူၼ်းလႆႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ လွင်ႈလိူၼ်လၢဝ် ၼပ်ႉတွၵ်ႇပၼ်သေလႄႈ ၸွင်ႇၵွႆႈတေ ၼၼ်ႉၶႃႈယဝ်ႉ။ ၼႂ်းလွင်ႈတေၼႃႈႁိူၼ်း ၶွင်ပီႈၼွင်ႉတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈၵျၢင်ႉၵမ်ၼပ်ႉယမ်ၵၼ်ၼင်ႇၼႆ။ ဢမ်ႇၸႂ်ႈၶေႃႈႁၢမ်ႈသီ ၶႂ်ႈၸၢမ်းတူၺ်း ၶႂ်ႈလူႉသုမ်းပၢၼ်သၢဝ်လၢႆ ၵူၼ်းၸၢႆးၶႂ်ႈလူႉသုမ်းပိတ်ႉၸေးလၢႆ ငိုၼ်းၶမ်းလၢႆ ၵေႃႈႁဵတ်းလႃႈ ဢမ်ႇလႆႈဝႃႈႁင်းၽႂ်လႂ်။ တီႈလႆႈၽိတ်ႈမွၵ်ႇလၢတ်ႈ ၽတ်းႁေႃးၼႄပၼ်ၼႆႉ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၵူၼ်းသွင်ၵေႃႉ ၵူၼ်းၵေႃႉပေႃႈၵေႃႉမႄႈ ဢၵျၢင်ႉမၼ်းၵေႃႈ ပႅၵ်ႇပိူင်ႈၵၼ်ယူႇယဝ်ႉ တေလႆႈယူႇၸွမ်းၵၼ်ၵႂႃႇ တေၼႃႈႁိူၼ်းယဝ်ႉၵေႃႈ ၼင်ႇႁိုဝ်တေဢမ်ႇလႆႈပဵၼ်ႁၢင်ႉပဵၼ်မၢႆး ၼင်ႇႁိုဝ်တေဢမ်ႇလႆႈတႅၵ်ႇယၢႆႈတေႃႇၵၼ် ၼၼ်ႉၶႃႈယဝ်ႉ။ ၸေႇတၼႃႇပဵၼ်ၼင်ႇၼႆၶႃႈ။ တႃႇတီႈတေ တေၼႃႈႁိူၼ်းလႆႈ ၼႂ်းလိူၼ် 12 ၶႃႈ တႅမ်ႈ တႅမ်ႈ တႅမ်ႈၼေႃႈ ပီႈၼွင်ႉႁဝ်းၶႃႈ။ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 1 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး 12 မႂ်ႇၶိုၼ်ႈ 1 ၶမ်ႈ။ ၸၼေႇ ဝၼ်းသဝ်တီႈ 2 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ် 12 မႂ်ႇ 2 ၶမ်ႈ။ တၼင်းၼူၺ်ႇ ဝၼ်းတိတ်ႉတီႈ 3 12 မႂ်ႇ 3 ၶမ်ႈ။ ၸၼေႇ ဝၼ်းသဝ်တီႈ 9 လိူၼ် 12 မႂ်ႇ 9 ၶမ်ႈ။ ဢၼ်ၼႆႉ လိူၼ် 12 မႂ်ႇ။ ၵမ်းၼၼ်ႉၵေႃႈ ပေႃးၵႂႃႇလိူၼ်လွင်ႈ ၸၼေႇ ဝၼ်းသဝ်တီႈ 16 လိူၼ် 12 လွင်ႈ 1 ၶမ်ႈ။ တၼင်းၼူၺ်ႇ ဝၼ်းတိတ်ႉတီႈ 17 ၶႃႈ လိူၼ် 12 လွင်ႈ 2 ၶမ်ႈ။ တၼင်းၼူၺ်ႇ ဝၼ်းတိတ်ႉတီႈ 24 လိူၼ် 12 လွင်ႈ 9 ၶမ်ႈ။ ၵျႃႇသပတေး ဝၼ်းၽတ်းတီႈ 28 လိူၼ် 12 လွင်ႈ 13 ၶမ်ႈ။ သွၵ်ႉၵျႃႇ ဝၼ်းသုၵ်းတီႈ 29 လိူၼ် 12 လွင်ႈ 14 ၶမ်ႈ။ ႁူဝ် ဝၼ်းသွၵ်ႉၵျႃႇ ဝၼ်းသုၵ်း လီၶၢႆႉတီႈၼွၼ်း ၸႂ်ႈၼႄ ပေႃႈၸေးလေး ၸႂ်ႈဢေႃႈ။ ၼႂ်းလွင်ႈၼႆႉ ၸႂ်ႈၶႃႈ။ ၵူၺ်းၼႃႇဝႃႈ မွင်ၵေႃႉယူႇၵိၼ်ၵၼ်မႃးယဝ်ႉ လူဝ်ႇႁဵတ်းပွႆးပၢင်ၶႅၵ်ႇ ပိူဝ်ႈတေၼပ်ႉယမ် ၼပ်ႉလၢတ်ႈတေႃႇတင်းသွင်ၽၢႆႇ ပိူၼ်ႈၵေႃႈတေႁဵတ်းၺႃး ဝၼ်းသွၵ်ႉၵျႃႇ ဝၼ်းမူၼ်ႈ ဝၼ်းပျေႃႇ ဝၼ်းသိူဝ်း ဝၼ်းယုမ်ႉ ဝၼ်းၶူဝ် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်ပုၼ်ႈၽွၼ်းလီ တႃႇတီႈတေ တေၼႃႈႁိူၼ်းတႃယေးၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢဝ်ႉၶႃႈ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈဢၼ်ၼႆႉၶႃႈ သႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင်လၵ်းတႅင်ႇၶႃႈ သႅင်ၸိၼ်းၸႅင်ႈၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈ ဢၼ်ၼႆႉၶႃႈ တီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆးၼၼ်ႉၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃးတေႃးထေႃး သႅင်ၵဝ်ႇ ၸပ်းၵၼ်တင်းသႅင် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပီႈၼွင်ႉႁဝ်းၶႃႈ။ ၵူၼ်းဝၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတေႃႇႁူးၵၢင်ဝၼ်း သိုဝ်ႉဝၼ်းပွၵ်ႉတေႃႇႁူးဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႄႈ ထူင်ပႅၵ်ႉ တိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး။ ပိူၼ်ႈလႄႉၵၼ် ငိူင်ႉဝႄႈသီလႅင်၊ ပိူၼ်ႈလႄႉၵၼ် သုင်းသွင်သီလႅင်။ ၵူၼ်းတၼင်းလႃႇ ဝၼ်းၸၼ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈတႄႉ လႄႉၵၼ် သုင်းသွင်ၸႂ်ႉသီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်းၼမ်လိူင်ႇလႆႈ လႄႉၵၼ် သုင်းသွင်ၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ တၢင်းမႅတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ် သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ။ တၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈ သီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ်။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်း လိူၼ် 11 လွင်ႈၼႆႉၵေႃႈ တေမီးဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 23၊ ၵျႃႇသပတေး ဝၼ်းၽတ်းတီႈ 24၊ သွၵ်ႉၵျႃႇ ဝၼ်းသုၵ်းတီႈ 25၊ 5 ၶမ်ႈ 6 ၶမ်ႈ 7 ၶမ်ႈ 8 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ လႆႈ 3 ဝၼ်းၵူၺ်းယဝ်ႉၶႃႈ။ လိူၼ် 11 တေၵႂႃႇလပ်း ၵျႃႇသပတေး ဝၼ်းၽတ်းတီႈ 31 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇၵႂႃႇၵႃႉၶၢႆတီႈၵၢတ်ႇ ၵႂႃႇၶၢႆၶူဝ်းၵုၼ်ႇ ဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီၶၢဝ်သီလိူင်။ ႁဝ်းတေၼုင်ႈၶူဝ်းလဵင်း သီၶွင်ႇၼႄႇ သီလႅင်ၼႄႇ သီၶဵဝ်ၼႄႇ ၸႃႉၸိူဝ်းၼႆႉ မူၼ်ႈထဝ်ႈမူၼ်ႈၼုမ်ႇၼႄႇ သွမ်ႇထဝ်ႈသွမ်ႇၼုမ်ႇၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉၼႄႇ ၵိၼ်ၼမ်ႉသၢမ်ဢိုၵ်း ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းဢၢင်ႇၵႃႇ ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉႁဵတ်းတၢင်းမၢၵ်ႈမီး ႁဝ်းယူႇၼႂ်းလူၵ်ႈလေႃးၵီႇယႃႉ ဢၼ်လႂ်လီၵျႃႉ ႁဝ်းၶႃႈလူဝ်ႇဝိၼ်ႇဝၢႆႇ ၵူဝ်ယမ်ၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇႁဵတ်းႁၢင်ႈသၢင်ႈပွင်ၵႂႃႇ ႁဝ်းၵေႃႈတေလႆႈလီသေဢွၼ် တွၼ်းသေၵဝ်ႇ ပီႈၼွင်ႉႁဝ်းၶႃႈ။ ၸူမ်းၸွမ်းပီႈၼွင်ႉဝဵင်းလမ်းပၢင်း ပီႈၼွင်ႉႁဝ်းၶႃႈၼေႃႈ တီႈလႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉၵၼ် လႄႉလႂ်ပၢတ်ႈလႂ် လႆႈၵႂႃႇပုၵ်ႈၸေႃႇၵၼ် တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းထႆးပွတ်းၵၢင်ၶႃႈ မိူဝ်ႈၽုၵ်ႈပဵၼ်ဢၢင်ႇၵႃႇ ဝၼ်းၵၢၼ်းတီႈ 22 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 လွင်ႈ 5 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းႁႅင်းၶႃႈ မိူဝ်ႈၽုၵ်ႈၼႆႉၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၼႆလႄႈ ၵူၺ်းၼႃႇဝႃႈ ၶိူဝ်းတႆးႁဝ်း ပေႃးပဵၼ်ဢၢင်ႇၵႃႇ ပိူၼ်ႈလႄႉၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ ပၢႆပေႃးမိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင် ပိူၼ်ႈလႄႉၵၼ်ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇ ပေႃးႁဵတ်းမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈယဝ်ႉ ၽွၼ်းလီတီႈပဵၼ်မင်ႇၵလႃႇ တေမျၢတ်ႈတေထွၵ်ႈထၢပ်ႈထႅင်ႈၵွင်သႂ်ႇပၼ် ၽူႈလႂ်တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းၵဝ်ႈၵွင် ပဵၼ်ပုၼ်ႈၽွၼ်းလီဢေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆးပႃး၊ ဢမ်ႇလီတႄႇၸႃႉႁဵတ်း မႄးယႃႉၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်၊ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်၊ ဢမ်ႇလီတႄႇၸႃႉ သိုဝ်ႉၵႅတ်ႉသိုဝ်ႉၶဵင်ႇ မွၵ်ႈၶဝ်ႈမေႃႈၽၵ်းဢေႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတႄႇၸႃႉ တႅပ်းမႆႉသိုဝ်ႉမႆႉ မႆႉႁူဝ်ႉ မႆႉႁိူၼ်း မႆႉၵွၼ်ႇ မႆႉပႅၼ်ႇ မႆႉၽၢၵ်ႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်မႃႉဢေႃႈ ဢမ်ႇလီတႄႇၸႃႉ သိုဝ်ႉမႃႉမႃလဵင်ႉ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထၢင်ၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ မိူင်းတႆးႁဝ်းၶႃႈ ပီႈၼွင်ႉလၢင်းၶိူဝ်းမိူင်းၼၢႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ပီႈၼွင်ႉတၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး ပုၵ်ႉၸေႃႇၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ပီႈၼွင်ႉၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ပုၵ်ႉၸေႃႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆလီၼႃႇၶႃႈ မိူဝ်ႈၽုၵ်ႈၼေႃႈ။ တၢင်းႁိူဝ်ႈပိူင်သႂ်ႇၽႃႉ တီႈသႅင်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်းထႅင်ႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းထႅင်ႈ။ တႄႇၸႃႉႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိင်ႇၼႃႇလီႇ ၵွင်းမွင်းယၢမ်း တူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ တေႇသၼ်ထီႇယၢမ်း ယၢမ်းတႄႇၸႃႉ ၽုၺ်ႇသႅင်ႇၵႃႉၶၢႆ ၶူဝ်းၶုၼ် လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ႁွမ် မုၼ်ၽွင်ႇ သၼပ်ႉၶႃး ၼမ်ႉႁွမ် လႆလီၼႃႇ မိူဝ်ႈၽုၵ်ႈဢေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆလီၶႃႈ။ ပဵၼ်ဝၼ်းမႁႃႇသရေႃးၵ ၼမ်ႉၶွင်လဵဝ်တဵမ်ႁႆ လႆလီၼႃႇ။ ပဵၼ်ဝၼ်းၵုင်ႇယႂ်ႇ ၼင်ႇႁိုဝ်ၵုင်ႇမုၼ်ႁဝ်း တေႁိူင်းပိူင်းသႂ် လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆ ၼပ်ႉယမ်ၵူဝ်းၵႂၢႆႇတေႃႇၵၼ် သြႃႇသမႃး ပိူၼ်ႈတေတႆႈၵၼ် မိူဝ်ႈၽုၵ်ႈၶႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း လွင်ႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ မိူဝ်ႈၼႆႉ ယွၼ်းၸိူဝ်းဝႆႉၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသပ်းလႅင်းၼႄပၼ်ၶႃႈ။ ၶၢဝ်းယၢမ်းပဵင်းပေႃးလီၶႃႈ။ မဵတ်ႉတႃႇ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်း ၽႃႇပၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ၶေႃႈသွၼ်းသုတ်းတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေလႆႈယွၼ်းသုတ်းတွင်းတိူင်ႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႇပၼ် ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁႂ်ႈလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵႂႃႇယူႇၸွမ်းဝၢၼ်ႈလႂ်မိူင်းလႂ် ၽႃႇသႃႇလႂ်ၵေႃႈ ႁႂ်ႈပိူၼ်ႈဢၢပ်ႈပၼ်တၢင်းမဵတ်ႉတႃႇဢေးလူ တၢင်းသူတၢင်းႁဝ်း ပၢၼ်ၵူၼ်းႁဝ်း ႁႂ်ႈတဵမ်ထူၼ်ႈၸေႉၸုင်ႇ လွင်ႈတၢင်းယူႇလီ ပီႈၸေးငိုၼ်းၶမ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႇ သြႃႇထွၵ်ႇ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လႅတ်ႇဢွၼ်ႇယွၼ်ႇလႄႈ မိူဝ်ႈမိူင်းလပ်းၼၼ်ႉ ပႆတၢင်းမႃးၵေႃႈလဵဝ် လိုၵ်ႉလိုၵ်ႉသမ်ႉမႃးထူပ်းသႂ်ႇ သွင်ၶႃသွင်ၵေႃႉပႆ ၼွင်ႉၼၢင်းႁၵ်ႉဢွၼ်ႇၸႂ် ယိပ်းၸုင်မိုဝ်းပိူၼ်ႈသေ တေႃႇၼႃႈၸူးၸႂ် တီႈဢၼ်သဵၼ်ႈတၢင်းမႃး ၸူမ်းမၢင်လၢတ်ႈၶဝ် ဢမ်ႇႁၼ်ၸႂ် ၸူမ်းသိူဝ်းယုမ်ႇၸူးၵၼ် ပေႃးပူၼ်ႉၸႂ်ၵႂႃႇ ဢမ်ႇထၢင်ႇလႄႈ ပဵၼ်ဢၼ်လီဢၢမ်းၸႂ် ပဵၼ်ၵေႃႉႁၵ်ႉလႄႈ ပဵၼ်တႆးၵေႃႉၵဝ်ႇ။